သေၶႃႈ။ ၶွပ်ႈၸႂ်ထိုင် ပီႈၼွင်ႉၶႃႈ ၵူႈၵေႃႉၵူႈၵူၼ်းၶႃႈၼေႃႈ။ ပဵၼ်ႁွင်ႈၵႂၢမ်းထႅင်ႈၼႃႈ။ ဢေႃႈ ပီႈၼွင်ႉၶႃႈ ယႃႇပေၼႅတ်ႈလွင်ႈမိူဝ်းၶႃႈၼေႃႈ။ ၵူၺ်းဢၼ်လင်ၼႆႉ တေမီးၽူႈႁွင်ႉၵႂၢမ်းႁဝ်းၶႃႈ တီႈလဝ်ႈမူၼ်းတူၼ်ႈၸႂ်ပၼ် ၼိုင်ႈၽဵင်းသွင်ၽဵင်း ႁဵတ်းၼႆၼေႃႈ။ တေသိုပ်ႇ မီးၼႃႇ သိုပ်ႇ မီး မီး။ ဢေႃႈၶႃႈ ပီႈၼွင်ႉၶႃႈ ယႃႇပေၼႅတ်ႈလွင်ႈမိူဝ်းၼႃႈၶႃႈၼေႃႈ။ ယွၼ်းပဵၼ်မိူဝ်းၽူႈႁွင်ႉၵႂၢမ်းႁဝ်းၶႃႈ သိုပ်ႇၼႆႉ သွင်ၵေႃႉသၢမ်ၵေႃႉၶႃႈ။ ဢေႃႈၶႃႈ ဢေႃႈၶႃႈ ၶႃႈ တွၼ်ႈပီမႂ်ႇတႆး သွင်ႁဵင်ၼိုင်ႈပၢၵ်ႇပၢႆ 13 ပီ ၸွမ်းၵၼ်ယဝ်ႉၼႆၶႃႈၼႃႈ။ ႁႂ်ႈၵူႈၵေႃႉၵူႈၵူၼ်းၼႆၶႃႈ ယူႇလီၵိၼ်ဝၢၼ် ပၢၵ်ႇပီၼီႈပဵၼ်ၵၼ် ၵူႈၵေႃႉၵူႈၵူၼ်းၶႃႈ။ ယဝ်ႉၵေႃႈ ၸဝ်ႈၵၢၼ်တႄႇမိူဝ်း ယႃႇလိုမ်းၶႃႈ တူၺ်းၵူႈဝႃႈ ဝၼ်းပႆႇပႆ တူၵ်းႁူင်တူၵ်းႁၢႆၽွင်ႈၼႆၶႃႈ။ ၼႆႉမႃး သီႇဢၢႆႇသီႇ ယဝ်ႉၼႆၶႃႈ ၼၢင်းၽွင်ၶမ်းၼႆၶႃႈ ၼၢင်းၽွင်ၶမ်းၼႆၶႃႈ။ တူၵ်းႁၢႆဝႆႉ ပဵၼ်ၸၢႆးဢွၼ်ႇၼႆၶႃႈ။ ယဝ်ႉၵေႃႈ ဢႅပ်ႇၶိုၼ်ႈ ဢႅပ်ႇၶိုၼ်ႈ ၼၢႆးၶိူဝ်းၼႆၶႃႈ ၼၢႆးၶိူဝ်းၼႆၶႃႈ ယူႇ မႂ်ႇသုင်ၶႃႈ ၵဵင်းမႆႇၼႆႉၼႆၶႃႈ တူၵ်းဝႆႉ မီးပၢင်ၶိုၼ်ႈတၢင်းၼႂ်းၶိုၼ်းၸွမ်းၶႃႈၼႃႈ။ ယွၼ်ႉၼၼ် ၽူႈၶွင်ၽႂ်တူၵ်းႁၢႆ ဝတ်ႉၽႂ် ဝႂ်ၽႂ် ၶွင်ၽႂ်ၼႆႉ မႃးႁပ်ႉဢဝ်ဝႆႉတီႈၼႆႈၼႆၶႃႈ။ သေသိတ်းယဝ်ႉၼႃႈပီႈ။ ပီႈ မႂ်ႇသုင်တီႈပီႈလွၼ်ႉမူၼ်းၼႆၶႃႈၼေႃႈ။ ဢၼ်ၼႆႉ လုင်း ၸၢမ်ႇထုၼ်းၼႆၶႃႈၼေႃႈ။ ႁႃႉ။ ဢေႃႈၶႃႈ ယိၼ်းၸူမ်းၶွပ်ႈၸႂ်ၼွင်ႉၼွင်ႉၶႃႈ ၼႆႉၼႆၶႃႈ ႁဝ်းၶႃႈ တေသိုပ်ႇပျေႃႇမူၼ်ႈၸူမ်းၸႂ်ၼႆၶႃႈၼေႃႈ။ ယွၼ်းၽိတ်ႈမွၵ်ႇၶႃႈ ယွၼ်းၽိတ်ႈမွၵ်ႇလူင်းဝႃႈ တင်းတႄႇၼႆၶႃႈ တေမီးၽူႈႁွင်ႉၵႂၢမ်းထႅင်ႈ မႃးပျေႃႇမူၼ်ႈၸူမ်းၸႂ်ပၼ်ႁဝ်းၶႃႈ ထႅင်ႈယူႇၶႃႈ။ ယွၼ်းၽိတ်ႈမွၵ်ႇၼွင်ႉၼွင်ႉၶဝ်ၶဝ်ၼႆၶႃႈ တီႈမိူင်းၶႄႇၼႆႉၼႆၶႃႈ လူင်းၵႂႃႇတၢင်းတႂ်ႈလႆႈၶႃႈ။ ယဝ်ႉၼႃႈ ယဝ်ႉၼႃႈ သိုပ်ႇသိုပ်ႇယဝ်ႉၼႃႈ။ ပေႃးၼၼ် ႁဝ်းၶႃႈ တေသိုပ်ႇမူၼ်ႈၸူမ်းၸႂ်